မႂ်ႇသုင်ၶႃႈၵေႃႈ မိူဝ်ႈလဵဝ်ၼႆႉ လိၵ်ႈတႆးႁဝ်းၵေႃႈ ပိၼ်ႇပဵၼ်ၽႃႇသႃႇဢင်းၵိတ်ႉလႆႈၶႃႈၼႃႇ။ ၼႆႉၶႃႈ ၶဝ်ႈၼႂ်း ပလေးသတူဝ်း ၵေႃႈ တႅမ်ႈ ၵူးၵိူဝ်ႇ ထရၢၼ်ႇသလဵတ်ႉ ၼႆႉၶႃႈၼႃႇ။ ၼႆႉၶႃႈ တၢင်းတႂ်ႈ ၵူးၵိူဝ်ႇ ထရၢၼ်ႇသလဵတ်ႉ ၼႆႉၶႃႈ ပိုတ်ႇၶႃႈ။ ၼႆႉၵေႃႈ တၢင်းသၢႆႉမိုဝ်းၼႆႉ ႁဝ်းတေလိူၵ်ႈၶႃႈၼႃႇ။ လိူၵ်ႈၵႂႃႇၼိူဝ်သုတ်းသုတ်းၶႃႈ ဢေႃႈၶႃႈ။ တၢင်းၶႂႃမိုဝ်းၼႆႉၵေႃႈ လႅဝ်ႉတႄႇၽႃႇသႃႇဢၼ်ႁဝ်းၶႂ်ႈပိၼ်ႇတေႃႇၼၼ်ႉၶႃႈၼႃႇ။ ၼႆႉၶႃႈ ၸၢမ်းတႅမ်ႈၼႆႉၶႃႈ ၵိၼ်ၶဝ်ႈယဝ်ႉႁႃႉ ၼႆႉၶႃႈ။ ဢွၵ်ႇမႃးလိၵ်ႈဢင်းၵိတ်ႉတၢင်းတႂ်ႈၶႃႈၼႃႇ။ မိူဝ်ႈလဵဝ်ၼႆႉ လိၵ်ႈတႆးႁဝ်းၵေႃႈ ၶိုတ်းၸိုင်ႈလုမ်ႈၾႃႉၶႃႈၼႃႇ။ မၼ်းသႃမၢတ်ႈပိၼ်ႇပဵၼ်ၽႃႇသႃႇဢင်းၵိတ်ႉလႆႈၶႃႈၼႃႇ။ ႁဝ်းတႅမ်ႈလိၵ်ႈတႆးၵေႃႈ မၼ်းတၢင်းတႂ်ႈမၼ်း မၼ်းတေပိၼ်ႇပဵၼ်ၽႃႇသႃႇဢင်းၵိတ်ႉၶႃႈၼႃႇ။ မၼ်းပိၼ်ႇလႆႈၵူႈၽႃႇသႃႇၶႃႈ လိၵ်ႈတႆးႁဝ်းၼႆႉ။ ၼႂ်းတၢင်းၶႂႃၼၼ်ႉ ၼႂ်းတၢင်းၶႂႃၼၼ်ႉၶႃႈၼႃႇ မၼ်းတေမီးႁႂ်ႈတီႈႁဝ်းလိူၵ်ႈၶႃႈၼႃႇ။ မၼ်းတေမီးၽႃႇသႃႇထႆး ၽႃႇသႃႇဢင်းၵိတ်ႉ ၽႃႇသႃႇယၢင်ႇ မၼ်းမီးမူတ်းၶႃႈၼႃႇ ၼႂ်းၸိုင်ႈလုမ်ႈၾႃႉၼႆႉ ၼႆႉၶႃႈ။ လိၵ်ႈတႆးၵေႃႈ တႅမ်ႈပဵၼ်လိၵ်ႈဢင်းၵိတ်ႉလႆႈၼႆႉၶႃႈၼႃႇ။ ၼႆႉ also write and translate to English ၼႆႉၶႃႈၼႃႇ။ ၼႆႉၶႃႈ ဢေႃႈၶႃႈ ပေႃးၽႂ်ၶႂ်ႈၸၢမ်းၼႆၵေႃႈ ၶဝ်ႈၼႂ်းဢႅပ်ႉ ပလေးသတူဝ်း ၶႃႈၼႃႇ လႄႈၵေႃႈ တႅမ်ႈ ၵူးၵိူဝ်ႇ ထရၢၼ်ႇသလဵတ်ႉ ၼႆႉ တေလႆႈတၢဝ်းလူတ်ႇၶႃႈၼႃႇ။ ပေႃးတၢဝ်းလူတ်ႇယဝ်ႉ ပိုတ်ႇၶဝ်ႈၼႂ်းၶႃႈၼႃႇ။ လႄႈၵေႃႈ မႃးတူၺ်းတၢင်းၼႂ်းၼႆႉ လႄႈၵေႃႈ တၢင်းသၢႆႉမိုဝ်းၼႆႉၶႃႈၼႃႇ ဢၼ်ႁဝ်းတေတႅမ်ႈလိၵ်ႈတႆးၼႆႉ ၼႄႉၶဝ်ႈၵႂႃႇ လႄႈၵေႃႈ မၼ်းတေမီးယူႇတၢင်းၼိူဝ်သုတ်းသုတ်းၶႃႈၼႃႇ။ တြူတ်ႇႁႃၽႃႇသႃႇ ဢၼ်ဝႃႈၶႃႈၼႃႇ တၢင်းၽၢႆႇသၢႆႉမိုဝ်းၶႃႈၼႃႇ။ ယွၼ်ႉဝႃႈ ၶႃႈယူႇၼႂ်းမိူင်းထႆးလႄႈ မၼ်းတေပဵၼ်ဝႆႉလိၵ်ႈထႆးၶႃႈၼႃႇ။ ဝႃႈယူႇဝႆႉမိူင်းမၢၼ်ႈလႄႈ မၼ်းတေပဵၼ်ဝႆႉလိၵ်ႈဢင်းၵိတ်ႉၶႃႈၼႃႇ ၼႂ်းဢႅပ်ႉၼႆႉၶႃႈၼႃႇ။ ဢေႃႈၶႃႈ တၢင်းၶႂႃမိုဝ်းၼႆႉၵေႃႈ လႅဝ်ႉတႄႇႁဝ်း ၽႃႇသႃႇဢၼ်ႁဝ်းၶႂ်ႈပိၼ်ႇတေႃႇၼႆၶႃႈၼႃႇၼေႃႈ။ မၼ်းပိၼ်ႇလႆႈလၢႆၽႃႇသႃႇမၼ်းၶႃႈၼႃႇ။ ၼႆႉၶႃႈ မိူဝ်ႈၼႆႉ ဝၼ်းသင်ၼႆၶႃႈၼေႃႈ။ Today is မိူဝ်ႈၼႆႉ ဝၼ်းသဝ်ၼႆၶႃႈၼေႃႈ။ Today is Saturday ၼႆႉၶႃႈ။ လိၵ်ႈတႆးႁဝ်းၵေႃႈ မၼ်းၶိုတ်းၸိုင်ႈလုမ်ႈၾႃႉၶႃႈၼႃႇ မိူဝ်ႈလဵဝ်ၼႆႉၼႃႇ။ မၼ်းသႃမၢတ်ႈပိၼ်ႇလႆႈၵူႈၽႃႇသႃႇၶႃႈ။ ၶွပ်ႈၸႂ်တီႈ ၶွပ်ႈၸႂ်တီႈၸႂ်ႉလိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ၶႂ်ႈၸၢမ်းတူၺ်းၼႆၵေႃႈ လွင်းၵႂႃႇလူတ်ႇတူၺ်းဢႅပ်ႉၶႃႈၼေႃႈ ၼႂ်း ပလေးသတူဝ်း ၶႃႈ။ ပေႃးပဵၼ် ဢၢႆႇၾူၼ်း ၵေႃႈတေပဵၼ် ဢႅပ်ႉသတူဝ်း ၼႆၶႃႈၼေႃႈ။ ၶႃႈ မႂ်ႇသုင်ၵူႈၵေႃႉၶႃႈ။